ၵၼ်ႇၸမႃႇ လွင်ႈလီလွင်ႈႁၢႆႉ တွၼ်ႈတႃႇၵူၼ်းလုၵ်ႈဝၼ်းၸၼ် ၼႂ်းပီ 2026။ ၼႂ်းပီ 2026 ၼႆႉတႄႉ တွၼ်ႈတႃႇၵူၼ်းလုၵ်ႈဝၼ်းၸၼ်ၶဝ် ပဵၼ်ပီဢၼ်မီးမွၵ်ႇၼႃႈႁႅင်းသေလႄႈ ပဵၼ်ပီၶမ်း ပေႃးယဝ်ႉၵေႃႈ ပဵၼ်ပီဢၼ်မွၵ်ႇၼႃႈႁႅင်းတႄႉတႄႉၶႃႈ။ ထႅင်ႈလွင်ႈၼိုင်ႈသမ်ႉ ၵၢၼ်ဢၼ်ဝၢင်းၽႅၼ်ၵၼ်ဝႆႉလႄႈ ၵၢၼ်ဢၼ်တိုၵ်ႉတေႁဵတ်းၵႂႃႇ ၸိူဝ်းၼၼ်ႉၵေႃႈ တေဢွင်ႇမၢၼ်ယဝ်ႉတူဝ်ႈလီငၢမ်း တေလႆႈႁပ်ႉတၢင်းၸွႆႈထႅမ်တီႈၵူၼ်းႁိမ်းႁွမ်း ဢမ်ႇၼၼ်ၵေႃႈ ၽူႈယႂ်ႇၵူၼ်းလူင်ၶဝ်ၸိူဝ်းၼႆႉ။ တွၼ်ႈတႃႇၵူၼ်းလုၵ်ႈဝၼ်းၸၼ်ၶဝ် တီႈၼႂ်းပီ 2026 ၼႆႉတႄႉၵေႃႈ လႆႈတင်းလွင်ႈၸွႆႈထႅမ်တင်းၼမ်တင်းလၢႆသေဢမ်ႇၵႃး ပေႃးယဝ်ႉၵေႃႈ ၸူဝ်ႈဝၼ်းပုတ်ႉၼႆႉသမ်ႉ တေပၼ်လွင်ႈလီလွင်ႈမင်ႇၵလႃႇ၊ ၸူဝ်ႈဝၼ်းသဝ်သမ်ႉ တေပၼ်ႁႂ်ႈၵတ်းယဵၼ် ပေႃးယဝ်ႉၵေႃႈ ၼိမ်မၼ်ႈလီ။ ယွၼ်ႉၵွပ်ႈလွင်ႈၸိူဝ်းၼႆႉသေလႄႈ ပေႃးတၼ်းဝႃႈ လႆႈၵဵပ်းဢဝ်ငိုၼ်းၵဵပ်းဢဝ်ၶမ်းၼၼ်ႉၶႃႈဢေႃႈ။ တွၼ်ႈတႃႇၸူဝ်ႈၵူၼ်းလုၵ်ႈဝၼ်းၸၼ် တီႈၼႂ်းပီၼႆႉတႄႉၵေႃႈ ပေႃးပဵၼ်ၸူဝ်ႈဝၼ်းၽတ်းသမ်ႉ ၽၢႆႇပၢႆးပိင်ႇၺႃႇ ၽၢႆႇပၢႆးမၢၵ်ႈမီး ၽၢႆႇလွင်ႈဢွၵ်ႇၶၢဝ်းတၢင်းၸိူဝ်းၼႆႉ တေပၼ်ၽွၼ်းလီတႄႉတႄႉ တေႃႇထိုင်ၵၢင်ပီ။ ပေႃးပဵၼ်ၸူဝ်ႈဝၼ်းသဝ်သမ်ႉ တေလႆႈႁပ်ႉဢဝ်ပုၼ်ႈၽွၼ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်မၢႆမီႈပၵ်းပိူင်ၸိူဝ်းၼႆႉၵေႃႈ တေၸၢင်ႈဢွင်ႇမၢၼ်။ ပေႃးပဵၼ်ၸူဝ်ႈဝၼ်းပုတ်ႉသမ်ႉ လွင်ႈၵပ်းသိုပ်ႇၵပ်းသၢၼ် ပေႃးယဝ်ႉၵေႃႈ မိူၼ်ၸိူင်ႉလွင်ႈလူင်းလၢႆးမိုဝ်းလိၵ်ႈႁူမ်ႈမၢႆၸိူဝ်းၼႆႉၵေႃႈ တေၸၢင်ႈဢွင်ႇမၢၼ်ၶႅမ်ႉလႅပ်ႈ။ ပေႃးပဵၼ်ၸူဝ်ႈယႃႇႁူးသမ်ႉ တေႃႇထိုင်ၵၢင်ပီၼႆႉ တေမီးလွင်ႈသဵင်ႈတႃႉတင်းၼမ်တင်းလၢႆ လူဝ်ႇလႆႈဝႆႉၾၢင်ႉတႄႉတႄႉၶႃႈဢေႃႈ။ ႁေႃးၸွမ်းလိူၼ်မၼ်း ပေႃးပဵၼ်လိူၼ်ၸၼ်ႇဝႃႇရီႇၼႆႉ ၵၢၼ်ပၢႆးမၢၵ်ႈမီးၸိူဝ်းၼႆႉ တေၸၢင်ႈလႆႈတႄႇၵၢၼ်ပၢႆးမၢၵ်ႈမီးမႂ်ႇသေလႄႈ ပေႃးယဝ်ႉၵေႃႈ ပေႃးၵႂႃႇၼႃႈမိူင်း ၸဵင်ႇႁွင်ႇဝၼ်းတူၵ်းၸိူဝ်းၼႆႉ တေလႆႈငိၼ်းၶၢဝ်ႇလီ။ ထႅင်ႈလွင်ႈၼိုင်ႈသမ်ႉ ၵူၼ်းၼႂ်းမုင်ႉႁေႃႁိူၼ်းၵေႃႈ ၸၢင်ႈပၼ်တၢင်းႁၼ်ထိုင်လီ။ ပေႃးပဵၼ်ၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီ တီႈၼႂ်းလိူၼ်ၸၼ်ႇဝႃႇရီႇၼႆႉတႄႉၵေႃႈ ထုၵ်ႇလီလႆႈၾၢင်ႉလွင်ႈၼၢဝ်ၸိူဝ်းၼႆႉ ဢိတ်းဢိတ်းဢီႈဢီႈ။ ပေႃးႁွတ်ႈမႃးထိုင်လိူၼ်ၾႅပ်ႇဝႃႇရီႇ ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉၼႆႉ တေလႆႈၸႂ်တိုၼ်ႇတဵၼ်ႈ တေမီးလွင်ႈႁူပ်ႉထူပ်းၵၼ်တင်းၵေႃႉဢၼ်ႁဝ်းႁၵ်ႉ ပေႃးယဝ်ႉၵေႃႈ တေလႆႈမိုတ်ႈၵိုဝ်းၵၼ်တင်းၵူၼ်းမီးၸိုဝ်ႈသဵင်ၸိူဝ်းၼႆႉသေ ၸဝ်ႈၵဝ်ႇၵေႃႈ တေၸၢင်ႈလႆႈမီးၸိုဝ်ႈသဵင်မႃးၸွမ်း။ ၵဵဝ်ႇၵပ်းလူၺ်ႈလွင်ႈငိုၼ်းတွင်းၸိူဝ်းၼႆႉ တေလႆႈၼမ်ႉမျၢတ်ႈၼမ်ႉတွၼ်းမႃးၼမ်ၼမ်။ ဢၼ်ထုၵ်ႇလီလႆႈၾၢင်ႉတီႈၼႂ်းလိူၼ်ၸၼ်ႇဝႃႇရီႇ လိူၼ်ထူၼ်ႈသွင်ၼႆႉတႄႉၵေႃႈပဵၼ် ယႃႇပေဢဝ်ၵႂၢမ်းသဵတ်ႈၸႃႇၸဝ်ႈၵဝ်ႇ လူႉလႃးလႃး။ ပေႃးႁွတ်ႈမႃးလိူၼ်မၢတ်ႉၶျ် လိူၼ်ထူၼ်ႈသၢမ်ၼႆႉသမ်ႉ ပၼ်ႁႃတီႈၼႂ်းႁိူၼ်းၸိူဝ်းၼႆႉ တေၸၢင်ႈပဵၼ်ဢိတ်းဢီႈ။ ဝႃႈၸိူင်ႉၼၼ်သေတႃႉၵေႃႈ လၢပ်ႈငိုၼ်းလၢပ်ႈၶမ်းႁႅင်း လၢပ်ႈတေႁႅင်းဝႆႉ တီႈၼႂ်းလိူၼ်ထူၼ်ႈသၢမ်ၼႆႉ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်ပၢႆးမၢၵ်ႈမီး တေလႆႈၸၢင်ႈႁူပ်ႉထူပ်းဢူၺ်းၵေႃႉမႂ်ႇ လႆႈဢွၵ်ႇၶၢဝ်းတၢင်းၸိူဝ်းၼႆႉယူႇယဝ်ႉ။ လိူၼ်ဢေႇပရႄႇ ပေႃးႁွတ်ႈမႃးလိူၼ်ဢေႇပရႄႇသမ်ႉ တေၸၢင်ႈလႆႈႁဵတ်းပွႆးၵူပ်ႉၵူႈ ဢမ်ႇၼၼ်ၵေႃႈ ႁဵတ်းပွႆးယႂ်ႇပွႆးလူင် လႆႈၶၢႆႉတီႈယူႇတၼ်းသဝ်း တီႈၵိၼ်တီႈၼွၼ်း ဢမ်ႇၼၼ်ၵေႃႈ တေလႆႈမီးႁိူၼ်းမႂ်ႇယေးမႂ်ႇ။ ပေႃးယဝ်ႉၵေႃႈ ၵႆႉလႆႈၸၢင်ႈၵႂႃႇ မိူၼ်ၸိူင်ႉၼင်ႇဝႃႈ ၶႅၵ်ႇလီပၢင်ၸႃႉ တင်းၼမ်တင်းလၢႆ။ ၽၢႆႇပၢႆးယူႇလီတႄႉၵေႃႈ တေလႆႈၾၢင်ႉ ၵဵဝ်ႇၵပ်းလူၺ်ႈလွင်ႈႁုင်ၶဝ်ႈၸိူဝ်းၼႆႉၶႃႈဢေႃႈ။ ပေႃးထိုင်မႃးလိူၼ်မေႇ လိူၼ်မေႇၼႆႉသမ်ႉ ၵူၼ်းၼႂ်းမုင်ႉႁေႃႁိူၼ်း တေၸၢင်ႈထၢင်ႇၽိတ်းထၢင်ႇထိူမ်ၵၼ်။ ဢၼ်ၼႆႉၵေႃႈ လူဝ်ႇလႆႈၶိုၼ်းဢုပ်ႇဢူဝ်းတူင်ႇပၢင်ႇၵၼ်လီလီ။ ပေႃးယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီၼႆႉ ၶဵဝ်ႈတေၸၢင်ႈၸဵပ်း တေမီးပၼ်ႁႃ ၵဵဝ်ႇၵပ်းလူၺ်ႈလွင်ႈၶဵဝ်ႈၸိူဝ်းၼႆႉၶႃႈဢေႃႈ။ ၵၢၼ်ငိုၼ်းတွင်း ၵၢၼ်ငိုၼ်းတွင်းၸိူဝ်းၼႆႉတႄႉၵေႃႈ လႆႈဝႃႈၶႅမ်ႉလႅပ်ႈလီယူႇ ၼႃႈၵၢၼ်ၸဝ်ႈၵဝ်ႇၵေႃႈ တေၸၢင်ႈဢွင်ႇမၢၼ်။ ႁွတ်ႈမႃးလိူၼ်ၸုၼ်ႇ လိူၼ်ၸုၼ်ႇၼႆႉသမ်ႉ တေၸၢင်ႈၵႆႉလႆႈဢွၵ်ႇတၢင်းၸွမ်းၶူးသွၼ်ၵဝ်ႇႁဝ်း ဢမ်ႇၼၼ်ၵေႃႈ မေႃသွၼ်ၵဝ်ႇႁဝ်းၶဝ်ၸိူဝ်းၼႆႉ တေၸၢင်ႈမီးပၼ်ႁႃ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉ။ ပေႃးယဝ်ႉၵေႃႈ ဢူၺ်းၵေႃႉၵဝ်ႇႁဝ်းၸိူဝ်းၼႆႉၵေႃႈ ၵႆႉလႆႈၸၢင်ႈထူပ်းၵၼ်ၶိုၼ်း။ ထႅင်ႈလွင်ႈၼိုင်ႈသမ်ႉ တေလႆႈၵႄႈပၼ်ႁႃ မိူၼ်ၸိူင်ႉ ၵဵဝ်ႇၵပ်းလူၺ်ႈလွင်ႈတီႈလိၼ် လွင်ႈဢမူၺ်ႇၸိူဝ်းၼႆႉယူႇယဝ်ႉ။ ပေႃးဝႃႈဢွၵ်ႇသဵၼ်ႈတႃႈသၢႆတၢင်းၸိူဝ်းၼႆႉ တေမီးလွင်ႈၵမ်ႉၸွႆႈထႅမ်တင်းၼမ်တင်းလၢႆ။ လိူၼ်ၸူႇလၢႆႇ လိူၼ်ၸူႇလၢႆႇၼႆႉ ၼႃႈၵၢၼ်ၸၼ်ႉထၢၼ်ႈတေၸၢင်ႈၶိုၼ်ႈ တေလႆႈတၢင်းၸွႆႈထႅမ်တီႈၵူၼ်းတီႈၵႆ။ ဢၼ်ထုၵ်ႇလီလႆႈၾၢင်ႉတႄႉ ၾႆးၾႃႉ ပေႃးယဝ်ႉၵေႃႈ ၼမ်ႉလိူတ်ႇၼမ်ႉမႆႈ တေၸၢင်ႈလူၵ်ႈၺႃးတီႈတူဝ်ႁဝ်း တိၼ်ႁဝ်း မိုဝ်းႁဝ်း။ ၵၢၼ်ပၢႆးမၢၵ်ႈမီး ၶႅမ်ႉလႅပ်ႈလီငၢမ်းယူႇ။ လိူၼ်ဢေႃးၵၢတ်ႉ လိူၼ်ဢေႃးၵၢတ်ႉၼႆႉသမ်ႉ ၵၢၼ်တူင်ႇဝူင်းၵူၼ်းၸိူဝ်းၼႆႉ ပိူၼ်ႈတေလႆႈၸႂ်ႁဝ်းၼမ်မႃး ႁဝ်းတေလႆႈသဵင်ၵၢင်ၸႂ်ၵူၼ်းတင်းၼမ်။ ၵၢၼ်ငိုၼ်းၵၢၼ်တွင်း ၵၢၼ်ဢွၵ်ႇၶၢဝ်းတၢင်းၸိူဝ်းၼႆႉ ၸၢင်ႈၶႅမ်ႉလႅပ်ႈလီ။ ၶူဝ်းၶွင်ငိုၼ်းၶမ်း ဢၼ်ႁဝ်းၶႃႈသုမ်းဝႆႉၸိူဝ်းၼၼ်ႉ တေၸၢင်ႈလႆႈၶိုၼ်း ပေႃးယဝ်ႉၵေႃႈ တေၸၢင်ႈလႆႈၸႂ်ၵတ်းယဵၼ်။ လိူၼ်သႅပ်ႇထႅမ်ႇပႃႇ လိူၼ်သႅပ်ႇထႅမ်ႇပႃႇၼႆႉသမ်ႉ ၶူဝ်းၶွင်ဢၼ်ၵဝ်ႇၸိူဝ်းၼႆႉ ၸၢင်ႈလႆႈမႄးႁႂ်ႈပဵၼ်ဢၼ်မႂ်ႇမႃးၶိုၼ်း။ ၵၢၼ်ငိုၼ်းၵၢၼ်တွင်း ၶႅမ်ႉလႅပ်ႈလီငၢမ်းယူႇ။ ပေႃးဢွၵ်ႇၶၢဝ်းတၢင်း တေၸၢင်ႈမီးပၼ်ႁႃၶႃႈဢေႃႈ။ ၵၢၼ်ႁဝ်းၶႃႈယိူင်းဢၢၼ်းၼၼ်ႉ တေၸၢင်ႈဢွင်ႇမၢၼ်လႆႈလီငၢမ်း။ လိူၼ်ဢွၵ်ႇထူဝ်ႇပႃႇ လိူၼ်ဢွၵ်ႇထူဝ်ႇပႃႇၼႆႉသမ်ႉ ႁဝ်းၶႃႈတေလႆႈၸၢင်ႈလႆႈၵႄႈၶႆပၼ်ႁႃ ၼႂ်းၵႄႈၵူၼ်းသွင်ၵေႃႉ ပေႃးယဝ်ႉၵေႃႈ ပေႃးပဵၼ်ၵူၼ်းၼုမ်ႇၼႆ ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉၼႆႉ တေၸၢင်ႈလႆႈၸႂ်ၵတ်းယဵၼ် ပၢႆးယူႇလီ ထုၵ်ႇလီလႆႈၾၢင်ႉတႄႉတႄႉၶႃႈ။ ပေႃးယဝ်ႉၵေႃႈ တေၸၢင်ႈလႆႈသုၵ်ႉၸႂ်ၸွမ်းသေၸိူဝ်ႉသေလွင်ႈ။ လိူၼ်ၼူဝ်ႇဝႅမ်ႇပႃႇ လိူၼ်ၼူဝ်ႇဝႅမ်ႇပႃႇသမ်ႉ ၼႃႈၵၢၼ်တၢင်းငၢၼ်း ငိုၼ်းတွင်း တေၸၢင်ႈၶိုၼ်ႈသုင်ၶိုၼ်ႈမႃး ပေႃးယဝ်ႉ တေၸၢင်ႈမူၼ်ႈသိူဝ်းၸွမ်းၵူၼ်းၼႂ်းမုင်ႉႁေႃႁိူၼ်းႁဝ်း။ ၵဵဝ်ႇၵပ်းလူၺ်ႈလွင်ႈလုၵ်ႈလၢင်းႁဝ်းၶႃႈၸိူဝ်းၼႆႉ တေလႆႈငိၼ်းၶၢဝ်ႇလီ၊ ၵၢၼ်ပၢႆးမၢၵ်ႈမီးၵေႃႈ တေလႆႈမီးၼမ်ႉမျၢတ်ႈၼမ်ႉတွၼ်းမၼ်း တင်းၼမ်တင်းလၢႆ။ လိူၼ်တီႇသႅမ်ႇပႃႇၼႆႉ ပဵၼ်လိူၼ်ၵမ်းလိုၼ်းသုတ်းၼႆလႄႈ တေၸၢင်ႈလႆႈမူၼ်ႈမူၼ်ႈသိူဝ်းသိူဝ်း တေၸၢင်ႈလႆႈၶဝ်ႈပွႆးယႂ်ႇပွႆးလူင် ပီႈဢဝ်ၵေႃႈ ၵူၼ်းၼႂ်းမုင်ႉႁေႃႁိူၼ်းၵေႃႈ မီးတၢင်းသိူဝ်းၸႂ် ပဵၼ်လိူၼ်ဢၼ်ၶႅမ်ႉတႄႉတႄႉၶႃႈဢေႃႈ။ ၵၢၼ်ငိုၼ်းၵၢၼ်တွင်း ၵၢၼ်ပၢႆးမၢၵ်ႈမီး တွၼ်ႈတႃႇၵူၼ်းလုၵ်ႈဝၼ်းၸၼ် တီႈၼႂ်းပီ 2026 ၼႆႉ ၼႃႈၵၢၼ်ယႃႇထူးၸၼ်ႉထၢၼ်ႈ ၸၢင်ႈလႆႈၶိုၼ်ႈ ပီႈဢဝ်ၵေႃႈ ၸၢင်ႈလႆႈၵပ်းသိုပ်ႇၵၼ် တၢင်းၵၢၼ်ၼွၵ်ႈမိူင်းၸိူဝ်းၼႆႉသေလႄႈ ႁဵတ်းႁႂ်ႈၼႃႈၵၢၼ်ပၢႆးမၢၵ်ႈမီး ၶိုၼ်ႈယႂ်ႇမႃး။ ၵၢၼ်လူင်းတိုၼ်း ၵဵဝ်ႇၵပ်းလူၺ်ႈလွင်ႈ တီႈႁိူၼ်းတီႈလိၼ် ၵၢၼ်ၵေႃႇသၢင်ႈ ဢမ်ႇၼၼ်ၵေႃႈ ၵၢၼ်လူင်းတိုၼ်းသေလွင်ႈလွင်ႈ တေၸၢင်ႈပၼ်ၽွၼ်းလီ။ ငိုၼ်းတေၸၢင်ႈၶဝ်ႈ သီႇၼၢင်းငိုၼ်းတေၶဝ်ႈၼႃႇမႃး လိူဝ်သေၼိုင်ႈသဵၼ်ႈ။ ပေႃးယဝ်ႉၵေႃႈ ပေႃးဝႃႈၵဵဝ်ႇၵပ်းလူၺ်ႈလွင်ႈၵၢၼ်ဢၼ်ႁဵတ်းၸွမ်းၵၼ်ၼၼ်ႉ ထုၵ်ႇလီလႆႈၾၢင်ႉသေ လူင်းလၢႆးမိုဝ်းဝႆႉလီလီငၢမ်းငၢမ်း။ ၵဵဝ်ႇၵပ်းလူၺ်ႈလွင်ႈၵၢၼ်တၢင်းႁၵ်ႉသမ်ႉ ပေႃးဝႃႈပဵၼ်ၵူၼ်းဢၼ်လွတ်ႈလႅဝ်း ပဵၼ်မၢဝ်ႇပဵၼ်သၢဝ်ၶဝ်ၼႆၸိုင် ဢၼ်ႁဝ်းမိုတ်ႈၵိုဝ်းၶဝ်ၸိူဝ်းၼၼ်ႉၼႆၵေႃႈ ႁဝ်းၸၢင်ႈလႆႈတႄႇၼႃႈႁိူၼ်းၸွမ်း။ ပေႃးပဵၼ်ၵူၼ်းဢၼ်မီးၼႃႈႁိူၼ်းယဝ်ႉၼႆၵေႃႈ ပဵၼ်ၼႃႈႁိူၼ်းဢၼ်ၵႅၼ်ႇၶႅင်သေ ဢၼ်ၶႅမ်ႉ လူဝ်ႇလႆႈမီးလွင်ႈပွင်ႇၸႂ်ၵၼ်ၼမ်ၼမ်ၶႃႈ။ ၵဵဝ်ႇၵပ်းလွင်ႈတၢင်းႁၵ်ႉၼႆႉ ယွၼ်ႉၵေႃႈဝႃႈ ပီၼႆႉၼႆႉ မၼ်းၵႄႇထူၼ်ႈလီယဝ်ႉလႄႈ ႁဝ်းၵေႃႈမေႃဝႆႉၵႃႈၶၼ်မၼ်း တင်းသွင်ၽၢႆႇၶႅမ်ႉယူႇၶႃႈ။ ဢၼ်ထုၵ်ႇလီလႆႈၾၢင်ႉတႄႉၵေႃႈ တီႈၼႂ်းလိူၼ်ဢေႇပရႄႇလႄႈလိူၼ်မေႇၼႆႉ ယွၼ်ႉၵေႃႈ ၸႂ်လေႃးလီလေႃးလႄလႄႈ ထုၵ်ႇလီလႆႈၾၢင်ႉတႄႉတႄႉၶႃႈဢေႃႈ။ ပေႃးမႃးတူၺ်း ၵဵဝ်ႇၵပ်းလွင်ႈပၢႆးယူႇလီသမ်ႉ လိူတ်ႈတေယွမ်း ပီႈၵေႃႈ ၵမ်းၵမ်းပဵၼ်ႁူဝ်ၶႆႈ တေမီးပၼ်ႁႃ ၵဵဝ်ႇၵပ်းလွင်ႈႁူင်းၶဝ်ႈၸိူဝ်းၼႆႉၶႃႈ ထုၵ်ႇလီလႆႈၾၢင်ႉၶႃႈ။ ဢၼ်ၼႆႉၵေႃႈ ထုၵ်ႇလီလႆႈၾၢင်ႉ ပေႃးၵဵဝ်ႇၵပ်းလွင်ႈပၢႆးယူႇလီၶႃႈ။ ႁဝ်းၶႃႈ လႆႈၼင်ႈပၼ်တြႃးၸိူဝ်းၼႆႉ တေတိူဝ်းၸႂ်ၵတ်းယဵၼ်သေၼႆမႃးဢိတ်းၼိုင်ႈၶႃႈ။ ပေႃးၵၢၼ်တီႈၼႂ်းမုင်ႉႁေႃႁိူၼ်းတႄႉ တေလႆႈတၢင်းၸွႆႈထႅမ် တီႈၼႂ်းၵူၼ်းၼႂ်းမုင်ႉႁေႃႁိူၼ်း ပီႈၵေႃႈ လႆႈတၢင်းၸွႆႈထႅမ် တီႈတူင်ႇဝူင်းၵူၼ်းၸိူဝ်းၼႆႉသေ လႆႈလွင်ႈဢွင်ႇမၢၼ်။ ဢူၺ်းၵေႃႉဢၼ်ႁဝ်းၶႃႈ ၽၢတ်ႇယၢၼ်ၵႆၵႂႃႇၸိူဝ်းၼၼ်ႉသေဢမ်ႇၵႃး ဢူၺ်းၵေႃႉမႂ်ႇၸိူဝ်းၼႆႉၵေႃႈ တေၼမ်မႃးလိူဝ်သေၵဝ်ႇ။ ထႅင်ႈလွင်ႈၼိုင်ႈသမ်ႉ ၵူၼ်းၼႂ်းမုင်ႉႁေႃႁိူၼ်းၸိူဝ်းၼႆႉၵေႃႈ ႁဝ်းလူဝ်ႇလႆႈပၼ်ၶၢဝ်းယၢမ်းသေ ဢိၼ်ၵေႃႉၶဝ်ၶႃႈ။ တီႈၼႂ်းပီ 2026 တွၼ်ႈတႃႇၵူၼ်းလုၵ်ႈဝၼ်းၸၼ်ၶဝ်တႄႉၵေႃႈ လႆႈဝႃႈပဵၼ်ဢၼ်ပီၶႅမ်ႉတႄႉတႄႉၶႃႈ။ ဢၼ်ထုၵ်ႇလီလႆႈလူႇပၼ်တီႈၽြႃးတႄႉၵေႃႈ ႁဝ်းၶႃႈ လူႇပၼ် ၼမ်ႉယဵၼ်တၼ်ႉတဝ်ႈဢွၼ်ႇမၼ်းၼၼ်ႉ ႁႂ်ႈၸီႉဢသၢၵ်ႈႁဝ်းၸိူင်ႉၼၼ်ၶႃႈ။ ဢၼ်ၼႆႉတႄႉၵေႃႈ တေတိုၵ်ႉၶႅမ်ႉၶႃႈၼေႃႈ။ ႁဝ်းၶႃႈလူႇပၼ်တီႈၽြႃးသေ ပီႈၵေႃႈ ႁဝ်းၶႃႈယွၼ်းသူးၶႃႈ။ ၵဵဝ်ႇၵပ်းလွင်ႈၵၢၼ်ငိုၼ်းၵၢၼ်တွင်းၸိူဝ်းၼႆႉၵေႃႈ တေၸၢင်ႈၵၢမ်ႇလီ၊ ၵၢၼ်ထီႇၸိူဝ်းၼႆႉၵေႃႈ တေၸၢင်ႈၵၢမ်ႇလီ တီႈၼႂ်းပီ 2026 ၶႃႈ။ ပီႈၵေႃႈ ပေႃးဝၼ်းလိူၼ်မူၼ်းမႃးၼႆၵေႃႈ ႁဝ်းၶႃႈဢဝ်ၼမ်ႉၼူမ်းၸဵတ်းၵွၵ်း လူႇပၼ်တီႈၽြႃးသေ ႁဝ်းၶႃႈယွၼ်းသူးဢဝ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ၵၢၼ်ၸမႃႇ လွင်ႈလီလွင်ႈၸႃႉ တႃႇၵူၼ်းလုၵ်ႈဝၼ်းၸၼ် တီႈၼႂ်းပီ 2026 ၼႆႉၶႃႈဢေႃႈ။ ၵိုတ်းထႅင်ႈ ၵၢၼ်ပၢႆးမၢၵ်ႈမီး၊ ၵၢၼ်ပၢႆးမၢၵ်ႈမီး တေၸၢင်ႈၵႂႃႇလႆႈၶဝ်ႈၵႂႃႇၶဝ်ႈယဝ်ႉသေလႄႈ ဢွင်ႇမၢၼ်။ ပီႈၵေႃႈ တေၸၢင်ႈႁဵတ်းလႆႈမိူၼ်ၸိူင်ႉၸႂ်ဢၼ်ႁဝ်းၶႃႈဝူၼ်ႉဝႆႉၼၼ်ႉၶႃႈဢေႃႈ။ လႆႈဝႃႈပဵၼ်ပီဢၼ်ၶႅမ်ႉၶႅမ်ႉတႄႉတႄႉၶႃႈ။